မႂ်ႇသုင်ၶႃႈ တုင်းတၵ်ႉမႂ်ႇသုင် ၽူႈထွမ်ႇငိၼ်းၼႃႈၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းၺႃးၼႂ်းဝၼ်းထီႉ 26 လိူၼ်ထီႉ 9 ပီ 2025 လိူၼ် 11 မႂ်ႇ 5 ၶမ်ႈ။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇငဝ်းလၢႆးပၢင်တိုၵ်း တီႈမိူင်းတႆးပွတ်းႁွင်ႇ ဝဵင်းၵျွၵ်ႉမႄး လႄႈ လၢႆလၢႆႁူဝ်ၶေႃႈၶၢဝ်ႇ တေမႃးတေႃႉတႆႇၶႆႈၼႄပၼ် ၽူႈထွမ်ႇငိၼ်းၼႃႈၶဝ် လႆႈငိၼ်းၸွမ်းၵၼ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈၵၼ်ႉၸၼ် ဢွၼ်ႇယိင်းပၢႆႈၽေးသိုၵ်း ဢႃႇယုပႆႇထိုင် ၶႃႈတၢႆပႅတ်ႈသေ ဢမ်ႇၵႃး ယိုဝ်းတၢႆပႃး မႄႈလႄႈၼွင်ႉ တင်းၸဝ်ႈၸၢင်းပႃးၼိုင်ႈ ႁိမ်းဝၢၼ်ႈၼႃးဢၢႆႈၶၢၼ်ႉ ဝႃႈၼႆၶႃႈဢေႃႈ။ ၶႃႈ ၵူၼ်းဝၢၼ်ႈသၢမ်ၵေႃႉ မႄႈလုၵ်ႈ လႄႈ ၸဝ်ႈၸၢင်းၼိုင်ႈတူၼ် ဢၼ်ပၢႆႈၽေးသိုၵ်း ၵႂႃႇယူႇဝႆႉတီႈထဵင်ၼႂ်းသူၼ် ႁိမ်းဝၢၼ်ႈၼႃးဢၢႆႈၶၢၼ်ႉ ဢိူင်ႇၼႃးဢၢႆႈၶၢၼ်ႉ ဢၼ်မီးၽၢႆႇၸၢၼ်းဝဵင်းၵျွၵ်ႉမႄး ယၢၼ်ၵႆၵၼ်တင်းဝဵင်း ဢမ်ႇထိုင် 10 လၵ်းၼၼ်ႉ ၺႃးယိုဝ်းတၢႆ။ ၼႂ်းၼၼ်ႉ ပႃးတင်းဢွၼ်ႇယိင်း ဢႃႇယုပႆႇထိုင် 18 ၼၼ်ႉ ၺႃးသိုၵ်းမၢၼ်ႈၵၼ်ႉၸၼ် လူလၢႆသေ ၶႃႈတၢႆပႅတ်ႈ လႆႈႁူႉၼင်ႇၼႆ။ ဝၼ်းထီႉ 24 လိူၼ်ထီႉ 9 ပီ 2025 မိူဝ်ႈဝႃးၼႆႉ ၽွင်းယၢမ်းႁူဝ်ၶမ်ႈၼၼ်ႉ ၵူၼ်းဝၢၼ်ႈသၢမ်ၵေႃႉ မႄႈလုၵ်ႈ ပႃႈလႅင်း ဢႃႇယု 48 ပီ လႄႈ လုၵ်ႈယိင်း ၼၢင်းတဵင်းသႃႇ တင်းလုၵ်ႈၸၢႆး ၸိုဝ်ႈၸၢႆးမွင်ႇ ႁူမ်ႈတင်းၸဝ်ႈၸၢင်းပႃးၼိုင်ႈ ဢၼ်ငိူင်ႉပၢႆႈၽေး ၵႂႃႇယူႇဝႆႉသုမ်ႉထဵင်ၼႂ်းသူၼ် ဢၼ်ယၢၼ်ၵႆၵၼ်တင်းဝၢၼ်ႈၼႃးဢၢႆႈၶၢၼ်ႉ မွၵ်ႈၶိုင်ႈလၵ်းၼၼ်ႉ ၵေႃႉပဵၼ်ၼၢင်းတဵင်းသႃႇၼၼ်ႉ လႆႈထုၵ်ႇၺႃးၸုမ်းသိုၵ်းမၢၼ်ႈ ၵၼ်ႉၸၼ်လူလၢႆသေ ၶႃႈႁႅမ်တၢႆပႅတ်ႈ ၸဝ်ႈၸၢင်း လႄႈ ဢိၵ်ႇတင်း ၵေႃႉပဵၼ်မႄႈၼွင်ႉၸၢႆးမၼ်းၵေႃႈ လႆႈထုၵ်ႇၺႃးယိုဝ်းတၢႆပႃးထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႇၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈဝႃးၵၢင်ဝၼ်းၼၼ်ႉ သိုၵ်းမၢၼ်ႈၼႆႉ ႁွတ်ႈၽႅဝ်မႃးတီႈဝၢၼ်ႈၼႃးဢၢႆႈၶၢၼ်ႉသေ တီႈဝၢၼ်ႈၼၼ်ႉ ၵူၼ်းဝၢၼ်ႈၶဝ် ဢွၵ်ႇပၢႆႈၽေးပၢင်တိုၵ်း ၵႂႃႇၶႂ်ႈၸမ်မူတ်းၼၼ်ႉသေ ၵိုတ်းဝႆႉသၢမ်ၵေႃႉမႄႈလုၵ်ႈ လႄႈ ၸဝ်ႈၸၢင်းပႃးၼိုင်ႈ လႆႈၵိုတ်းပႂ်ႉ တႃႇတေလုမ်းလႃးတူၺ်းထိုင် ၸဝ်ႈသြႃႇဢၼ်ဢမ်ႇယူႇလီၼႂ်းဝၢၼ်ႈၼၼ်ႉဢေႃႈ ဝႃႈၼႆ။ ယဝ်ႉသိုပ်ႇလၢတ်ႈထႅင်ႈဝႃႈ ဝၢႆးၼၼ်ႉ ၼႂ်းမႄႈလုၵ်ႈသၢမ်ၵေႃႉမႄႈလုၵ်ႈၼၼ်ႉၵေႃႈ ဢၼ်လႆႈပၢႆႈၵႂႃႇသွၼ်ႈယူႇၼႂ်းသူၼ်ႁိမ်းဝၢၼ်ႈၼၼ်ႉ မႄႈလႄႈလုၵ်ႈၸၢႆး ထုၵ်ႇယိုဝ်းတၢႆတီႈသူၼ်ၵမ်းလဵဝ်သေ လုၵ်ႈယိင်းဢၼ်ပႆႇတဵမ်ဢႃႇယုၼၼ်ႉၵေႃႈ လႆႈၺႃး ၵူၼ်းသိုၵ်းမၢၼ်ႈမိူၵ်ႈလိူင်ႇၸိူဝ်းၼၼ်ႉ ၵၼ်ႉၸၼ်လူလၢႆသေ ၶႃႈတၢႆပႅတ်ႈဢေႃႈ ဝႃႈၼႆ။ ၼႂ်းသူၼ်ဢၼ်ၶဝ်မႄႈလုၵ်ႈသၢမ်ၵေႃႉ ပၢႆႈၵႂႃႇသွၼ်ႈယူႇသဝ်းဝႆႉၼၼ်ႉၵေႃႈ လႆႈႁၼ်ပႃးတင်းၶူဝ်းၶွင် ဢၼ်ၵဵဝ်ႇၶွင်ႈၵၼ် ၵူၼ်းသိုၵ်းမၢၼ်ႈၶဝ်တူၵ်းဝႆႉလႄႈ လၢတ်ႈယိုၼ်ယၼ်လႆႈဝႃႈ ပဵၼ်သီမိုဝ်းသိုၵ်းမၢၼ်ႈၶဝ် ၵေႃႉလူင်းမိုဝ်းႁဵတ်းသၢင်ႈၵူၺ်းၶႃႈ။ လွင်ႈၶႃႈႁႅမ်တၢႆၵူၼ်းမိူင်း ၽၵ်းၵႃလႄႈ သင်ႇၶႃႇၸဝ်ႈ ဢၼ်ဢမ်ႇၵဵဝ်ႇၶွင်ႈသင်တင်းၵၢၼ်သိုၵ်းၼႆႉ သိုၵ်းၸုမ်းလႂ်ၵေႃႈယဝ်ႉ တိုၼ်းဢမ်ႇထုၵ်ႇလီပဵၼ်ၼႃႇလႃႇၶႃႈ လၢတ်ႈၼႄၼင်ႇၼႆဢေႃႈၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ဝၼ်းထီႉ 25 လိူၼ်ထီႉ 9 ပီ 2025 ၵေႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇ သိုၵ်းတဢၢင်း TNLA ၶဝ် ၸိူဝ်းပၵ်းသဝ်းဝႆႉ ၸိူဝ်းဝၢၼ်ႈၸၶၢၼ်းသႃႇၼၼ်ႉ ႁၢဝ်ႈႁႅင်း ၸမ်သုတ်းဝၼ်းသေ ၵူၺ်းၵႃႈ လွင်ႈတုမ်ႉတိူဝ်ႉလႄႈ လွင်ႈလူႉသုမ်း တီႈၼႂ်းဝၢၼ်ႈၼၼ်ႉတႄႉ ဢမ်ႇပႆႇႁူႉၸွမ်းၼႆယဝ်ႉဢေႃႈၶႃႈ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ TNLA ၼႂ်းၸႄႈဝဵင်းၵျွၵ်ႉမႄးထႅင်ႈ မိူဝ်ႈဝၼ်းထီႉ 25 လိူၼ်ထီႉ 9 ပီ 2025 တွၼ်ႈၼႂ်းၶၢဝ်းယၢမ်းၵၢင်ၼႂ် 8 မူင်းၼႆႉ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈမႃးပွႆႇမၢၵ်ႇလူင်လူင်းသႂ်ႇ တပ်ႉသိုၵ်းတဢၢင်း TNLA ဢၼ်တူင်ႉၼိုင်ဝႆႉယူႇ တီႈတၢင်းပွၵ်ႉၸၢၼ်း ဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ လႆႈႁူႉၼင်ႇၼႆ။ ဢၼ်ၺႃးႁိူဝ်းမိၼ် မႃးပွႆႇမၢၵ်ႇသႂ်ႇတီႈပွၵ်ႉၸၢၼ်းၼႆႉ တူၵ်းမႅၼ်ႈဢွင်ႈတီႈႁိမ်းလႂ်လႄႈ လွင်ႈတုမ်ႉတိူဝ်ႉလူႉသုမ်းၼၼ်ႉ ဢမ်ႇပႆႇလႆႈႁူႉၸွမ်းသင်ၶႃႈဢေႃႈၶႃႈ။ မိူၼ်ၼၼ်ၵူၺ်း ၼင်ႇၵဝ်ႇ ဝၼ်းထီႉ 24 လိူၼ်ထီႉ 9 ပီ 2025 ၵေႃႈ ယၢမ်းဝၢႆးဝၼ်း 1 မူင်း 8 မိၼိတ်ႉၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႅၼ်း 250 ပွင်ႇ သွင်လုၵ်ႈ ပွႆႇလူင်းသႂ်ႇသိုၵ်းတဢၢင်း TNLA ၶဝ် ၸိူဝ်းဝၢၼ်ႈပၢင်တီး ဢိူင်ႇမိူင်းတၢင်ႇၼၼ်ႉလႄႈ ႁဵတ်းႁႂ်ႈမၢၵ်ႇတူၵ်းသႂ်ႇတီႈၼႂ်းၵျွင်းမုၼ်ၸဝ်ႈဝၢၼ်ႈပၢင်တီး တိူဝ်ႉၺႃးသိမ်ႇၵျွင်းလႄႈ ၵျွင်းသုင်းသွမ်းလႄႈ လူႉၵွႆတင်းၼမ်ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တင်ႈၸႂ်ယိုဝ်းမၢၵ်ႇလူင်ၸူး TNLA လႄႈ ႁဵတ်းႁႂ်ႈမၢၵ်ႇတူၵ်းတႅၵ်ႇသႂ်ႇတီႈၼႂ်းဝၢၼ်ႈပၢင်ပဝ်းသေ တိူဝ်ႉၺႃးၵူၼ်းဝၢၼ်ႈသၢမ်ၵေႃႉ ဢၼ်ပဵၼ် ဢူးသၢၼ်းလူၺ်ႈၼၼ်ႉ လႆႈလူႉတၢႆထင်တီႈၵႂႃႇသေ မေးၼၢင်းမၼ်း တေႃႇၼီႇၼီႇ လႄႈ လုၵ်ႈယိင်းမၼ်း မႃႉသုၼႃႇတီႇလူၺ်ႈ လႆႈမၢတ်ႇၸဵပ်းၵႂႃႇၼႆယဝ်ႉ။ ယၢမ်းလဵဝ် သိုၵ်းမၢၼ်ႈလႄႈ သိုၵ်းတဢၢင်း TNLA ၶဝ် တင်းတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်း ၵၢၼ်ပဵၼ်ပၢင်တိုၵ်းၵၼ်ဝႆႉယူႇ ၸိူဝ်းႁိမ်းဝၢၼ်ႈၼႃးဢၢႆႈၶၢၼ်ႉ ဢၼ်မီးၽၢႆႇၸၢၼ်းႁိမ်းဝဵင်းၵျွၵ်ႉမႄးၼၼ်ႉ ႁၢဝ်ႈႁႅင်းဝႆႉယူႇၼႆယဝ်ႉ။ ယွၼ်ႉပၢင်တိုၵ်းလႄႈ ႁဵတ်းႁႂ်ႈၵူၼ်းမိူင်းၵျွၵ်ႉမႄး လႆႈလူႉသုမ်းသၢႆၸႂ်လႄႈ ႁိူၼ်းယေးၶူဝ်းၶွင်တင်းၼမ်သေဢမ်ႇၵႃး သိုၵ်းတင်းသွင်ၾၢႆႇၵေႃႈ မီးလွင်ႈလူႉတၢႆမၢတ်ႇၸဵပ်းတင်းၼမ် ၼင်ႇၵၼ်ၼႆယဝ်ႉဢေႃႈၶႃႈ။ TNLA တီႉၺွပ်းၵူၼ်းမိူင်းၼႂ်းဝဵင်းၵျွၵ်ႉမႄးထႅင်ႈ 10 ၵေႃႉ ဢၢင်ႈဝႃႈပဵၼ်ၸွပ်ႇၶၢဝ်ႇလႄႈ ပဵၼ်သၢႆလပ်ႉသိုၵ်းမၢၼ်ႈသူင်ႇမႃး။ တီႈၼႂ်းၸႄႈဝဵင်းၵျွၵ်ႉမႄးလႄႈ ၸႄႈဝဵင်းသီႇပေႃႉ ဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉ ၽၢႆႇပလိၵ်ႈတပ်ႉသိုၵ်းတဢၢင်း TNLA လႆႈၵူတ်ႇထတ်းတႄႉၺွပ်းဝႆႉ ၵူၼ်းမိူင်းထႅင်ႈ 10 ၵေႃႉသေ ဢၢင်ႈလၢတ်ႈဝႃႈ ပဵၼ်သၢႆလပ်းလႄႈ ၸုမ်းၸွပ်ႇၶၢဝ်ႇ ၽူႈၶဝ်ႈၸုမ်း ၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ ၸဝ်ႈၼႃႈတီႈပလိၵ်ႈသိုၵ်းတဢၢင်း TNLA ဝဵင်းသီႇပေႃႉ ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇတဢၢင်းၶဝ်ဝႃႈ ၵူၼ်းၸိူဝ်းၼႆႉ ႁဝ်းၶႃႈ တီႉၺွပ်းလႆႈ ၽွင်းႁဝ်းလူင်းၵူတ်ႇထတ်းလႄႈ လဵပ်ႈယၢမ်း တီႈၸိူဝ်းႁူင်းလိူဝ်သဝ်း ၵျွင်းမုၼ်ၸဝ်ႈလႄႈ တီႈဢၼ်ထၢင်ႇထိူမ်ၵူႈတီႈၸိူဝ်းၼၼ်ႉဢေႃႈ ၼႆယဝ်ႉ။ ၸုမ်းသၢႆလပ်း ဢမ်ႇၼၼ် ၸုမ်းၸွပ်ႇၶၢဝ်ႇ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ပိူင်လူင်မၼ်းတႄႉ တီႉၺွပ်းၸိူဝ်းၶဝ် ၽွင်းၶဝ်တူင်ႉၼိုင် တီႈဝဵင်းၵျွၵ်ႉမႄး ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉၼၼ်ႉ ၵမ်ႈပႃႈၼမ်ၼႆ ပလိၵ်ႈ TNLA လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ၼင်ႇၼႆ။ သၢႆလပ်း ဢမ်ႇၼၼ် ၽၢႆႇၸွပ်ႇၶၢဝ်ႇ ဢၼ်ၺႃးတီႉၺွပ်းလႆႈၼၼ်ႉ လၢတ်ႈၼႄဝႃႈ ယိူင်းဢၢၼ်းတႃႇသိမ်းဢဝ်ၶိုၼ်းဝဵင်း ဢၼ် TNLA ၵုမ်းၵမ်ဝႆႉၼၼ်ႉလႄႈ ၶဝ်လုၵ်ႉတီႈလႃႈသဵဝ်ႈ သူင်ႇႁႅင်းသိုၵ်းၼပ်ႉႁူဝ်ပၢၵ်ႇ ၵႂႃႇၸွပ်ႇတူၺ်း တီႈၼႂ်းၵျွၵ်ႉမႄးလႄႈ သီႇပေႃႉ ဝႃႈၼႆ။ သၢႆလပ်းလႄႈ ၽၢႆႇၸွပ်ႇၶၢဝ်ႇသိုၵ်းမၢၼ်ႈၶဝ် ၵႂႃႇၼႂ်းဝဵင်းၵျွၵ်ႉမႄးလႄႈ ဝဵင်းသီႇပေႃႉ လႅၵ်ႈလၢႆႈႁဵတ်းပဵၼ် ၵူၼ်းဢႅဝ်ႇလႄႇ ၵူၼ်းၵႃႉ ၵူၼ်းႁေႃႈၵႃး ၵူၼ်းႁွင်ႉၽဵင်း ၸိူဝ်းၼႆႉ လႆႈႁၼ် ၽၢႆႇသိုၵ်း TNLA ၶဝ်ဢွၵ်ႇၼႄဝႆႉ ၼႂ်းဝၼ်းထီႉ 25 လိူၼ်ထီႉ 9 ပီ 2025 မိူဝ်ႈၼႆႉ ၼင်ႇၼႆ။ ဢေႃႈၶႃႈ ၸဝ်ႈၼႃႈတီႈ ၽၢႆႇၸွပ်ႇၶၢဝ်ႇၶဝ်လၢတ်ႈဝႃႈ ၶဝ်ၵဵပ်းၶေႃႈမုၼ်းသိုၵ်း TNLA မိူၼ်ၼင်ႇ လွင်ႈဢဵၼ်ႁႅင်းသိုၵ်း လွင်ႈၶိူင်ႈၵွင်ႈၵၢင်ႇ မၢၵ်ႇၵွၼ်ႈၸိုၼ်းယၢမ်း လွင်ႈသဵၼ်ႈတၢင်းၵၢၼ်တေႃႉသူင်ႇလႄႈ ပၼ်ၶၢဝ်ႇပဝ်ႉမၢႆ တႃႇဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇၸိူဝ်းၼႆႉ ၼႆယဝ်ႉ။ ပလိၵ်ႈသိုၵ်းတဢၢင်း TNLA ၶဝ်လၢတ်ႈ ထတ်းထၢမ်ၵူၼ်းမိူင်းၼႂ်းပိုၼ်ႉတီႈ တႃႇတီႉၺွပ်းလႆႈ ၸဝ်ႈၼႃႈတီႈၽၢႆႇၸွပ်ႇၶၢဝ်ႇၶဝ် ၶၢဝ်းတၢင်း 24 ၸူဝ်ႈမူင်းသေ ၵူၼ်းၸိူဝ်းဢၼ်ထတ်းထၢမ်ယဝ်ႉၼၼ်ႉ လႆႈပွႆႇပၼ်ၶိုၼ်း 30 ၵေႃႉပၢႆယဝ်ႉသေတႃႉ ပလိၵ်ႈ TNLA ၶဝ်လၢတ်ႈဝႃႈ ၵူၼ်းၸိူဝ်းဢၼ်တိုၵ်ႉထၢမ်ထၢင်ႇထိူမ်ဝႃႈ ပဵၼ်ပၼ်ၶၢဝ်ႇသိုၵ်းမၢၼ်ႈၸိူဝ်းၼၼ်ႉ တိုၵ်ႉၵုမ်းၶင်ဝႆႉယူႇ ၼႆယဝ်ႉ။ တႄႇဢဝ်ႁူဝ်လိူၼ်ၼႆႉမႃး တေႃႇထိုင်ယၢမ်းလဵဝ်ၼႆႉ သိုၵ်းတဢၢင်း TNLA ၶဝ်သွၵ်ႈတဝ်ႁႃတီႉၺွပ်းဢဝ် ၵူၼ်းမိူင်းၼႂ်းပိုၼ်ႉတီႈဝၢၼ်ႈဢိူင်ႇ ၸႄႈဝဵင်းၵျွၵ်ႉမႄးလႄႈ ၵူၼ်းၼႂ်းဝဵင်းၵႂႃႇၸိူဝ်းၼႆႉ မီးၼပ်ႉႁူဝ်ပၢၵ်ႇၵေႃႉမၼ်း။ ၼႂ်းၼၼ်ႉ ပႃးတင်း ၼၢင်းဢေးယိင်း ၽူႈၶဝ်ႈၸုမ်းၶႅၵ်ႇလီပၢင်ၸႃႉတႆး ၼမ်ႉၶူင်းပရိႁိတ ဝဵင်းၵျွၵ်ႉမႄး ၵေႃႉၼိုင်ႈသေ ၼႂ်းမိူင်း ဢၼ်ထုၵ်ႇၺႃး TNLA တီႉၺွပ်းၵႂႃႇ တတ်းၸႅတ်ႈသေ ၵုမ်းၶင်ဝႆႉ တေႃႇမိူဝ်ႈလဵဝ်ၵေႃႈ ဢၼ်ဢမ်ႇပႆႇပွႆႇပၼ်ၶိုၼ်းၼၼ်ႉ တိုၵ်ႉမီးထႅင်ႈတင်းၼမ် လႆႈႁူႉၼင်ႇၼႆ။ ဢေႃႈၶႃႈ ၵဵဝ်ႇလွင်ႈပၢင်တိုၵ်းသိုၵ်းမၢၼ်ႈ တင်းသိုၵ်းတဢၢင်း TNLA ၼႆႉ ဝတ်ႉၵျွင်းဝၢၼ်ႈပၢင်ႇတီး ဢိူင်ႇမိူင်းတၢင်လူႉ ၵႂႃႇယွၵ်ႉယွႆး ယွၼ်ႉပၢင်တိုၵ်း TNLA လႄႈ သိုၵ်းမၢၼ်ႈ ဝႃႈၼႆၶႃႈ။ ဢေႃႈၶႃႈ ၸုမ်းသိုၵ်းမၢၼ်ႈ ႁႅၼ်းသိုၵ်းတင်းၼမ်သေ လေႃႇတိုၵ်းၸုမ်းသိုၵ်းတဢၢင်း TNLA ႁၢဝ်ႈႁႅင်း လၢႆလၢႆပိုၼ်ႉတီႈ ၼႂ်းၸႄႈဝဵင်းၵျွၵ်ႉမႄးလႄႈ ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်းလူႉတၢႆၸွမ်း လႆႈငိူင်ႉပၢႆႈၽေးသိုၵ်း ၼပ်ႉႁူဝ်ႁဵင်။ လိူဝ်သေၼၼ်ႉ ႁိူၼ်းယေးလႄႈ ဝတ်ႉဝႃးၽႃသိူဝ်ၵေႃႈ လႆႈလူႉၵွႆယွၵ်ႉယွႆးၸွမ်းတင်းၼမ်ယူႇယဝ်ႉ။ မိူဝ်ႈဝၼ်းထီႉ 24 သီႇသႅမ်ႇပႃႇ 2025 လိူၼ် 11 မႂ်ႇ 3 ၶမ်ႈ ပီတႆး 2119 ၼီႈ ၶၢဝ်းယၢမ်း 1 မူင်းပၢႆၼၼ်ႉ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇလူင်းသႂ်ႇဝတ်ႉၵျွင်း တီႈဝၢၼ်ႈပၢင်ႇတီး ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄးလႄႈ ႁဵတ်းႁႂ်ႈဝတ်ႉၵျွင်းမီးလွင်ႈလူႉၵွႆၸွမ်းတင်းၼမ်။ ၵၢမ်ႇလီ သင်ႇၶႃႇၸဝ်ႈ ဢွၼ်ဢဝ်ၸဝ်ႈသၢင်ႇဢွၼ်ႇၶဝ် ငိူင်ႉဝႆႉဢွၼ်တၢင်းလႄႈ လွင်ႈတုမ်ႉတိူဝ်ႉမၢတ်ႇၸဵပ်းတႄႉ ဢမ်ႇမီးၼႆယဝ်ႉ။ ၵူၼ်းဝဵင်းၵျွၵ်ႉမႄး လၢတ်ႈတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ မၢၵ်ႇလူင် သိုၵ်းမၢၼ်ႈမႃးပွႆႇတူၵ်းတီႈဝတ်ႉၵျွင်းၼၼ်ႉ သွင်လုၵ်ႈၸွမ်းၵၼ်ဢေႃႈ။ ဝတ်ႉၵျွင်းလႄႈ သိမ်ႇဢိၵ်ႇပႃး ၵျွင်းသုင်းသွမ်းၸိူဝ်းၼႆႉ လႆႈယွၵ်ႉယွႆးမူတ်းၶႃႈ။ လွင်ႈတုမ်ႉတိူဝ်ႉတႄႉ ဢမ်ႇမီးၼင်ႇၵဝ်ႇ ယွၼ်ႉဝႃႈ ၸဝ်ႈသြႃႇလႄႈ ၸဝ်ႈသၢင်ႇဢွၼ်ႇၶဝ် ၶၢႆႉပၢႆႈယူႇဝႆႉတၢင်ႇတီႈလႄႈ ဢမ်ႇတိူဝ်းၺႃးၽႂ်ၼင်ႇၵဝ်ႇ လၢတ်ႈၼႄၼင်ႇၼႆ။ ဢေႃႈၶႃႈ ယၢမ်းလဵဝ် ၼိူဝ်သဵၼ်ႈတၢင်းလူင် ဢၼ်လုၵ်ႉတီႈၼွင်ပိင် ထိုင်ဝႃႈ ဝၢၼ်ႈၶၢႆးတူၼ်ႈႁုင်းလႄႈ ၸွမ်းၸိူဝ်းဝၢၼ်ႈၼႃးဢၢႆၶၢၼ်ႉ ဢိူင်ႇမိူင်းတၢင်ႇၸိူဝ်းၼႆႉ သိုၵ်းမၢၼ်ႈ ထူဝ်းသိုၵ်းလေႃႇတိုၵ်းသိုၵ်းတဢၢင်း TNLA ၶဝ်ႁၢဝ်ႈႁႅင်း ဢၼ်တိုၵ်းၸွႆႈသိုၵ်းလွႆ TNLA ၶဝ် သမ်ႉတေပဵၼ်သိုၵ်းထၼု DPLA လႄႈ ၸုမ်း PDF ၸိူဝ်းၼႆႉ ယွၼ်ႉပၢင်တိုၵ်းသေ ၵူၼ်းမိူင်းၸိူဝ်းပၢႆႈၽေးသိုၵ်း ၼပ်ႉႁူဝ်ႁဵင် ပႆႇၸၢင်ႈပွၵ်ႈၶိုၼ်းလႄႈ လူဝ်ႇတၢင်းၸွႆႈထႅမ် လွင်ႈၵိၼ်ယႅမ်ႉ ယႃႈယႃ ၽႃႈႁူမ်ႇ ၶူဝ်းၼွၼ်း ၸိူဝ်းၼႆႉၼႆယဝ်ႉ။ ဢေႃႈၶႃႈ ၵူၼ်းၵျွၵ်ႉမႄး ဢၼ်ထုၵ်ႇၺႃးၸုမ်းသိုၵ်းတဢၢင်း TNLA ၶဝ် ၺွပ်းၵႂႃႇၸိူဝ်းၼၼ်ႉ ပႆႇပွႆႇပၼ်ၶိုၼ်း ဝႃႈၼႆၶႃႈဢေႃႈ။ ၵူၼ်းမိူင်းၸႄႈဝဵင်းၵျွၵ်ႉမႄး ၺႃးသိုၵ်းတဢၢင်း TNLA တီႉၺွပ်းၵႂႃႇလူၺ်ႈ ဢမ်ႇႁူႉလွင်ႈတၢင်းသင် ၼႂ်းဝူင်ႈၼႆႉၵူၺ်း ၸုမ်းသိုၵ်းတဢၢင်း TNLA ၶဝ် ဢထမ်ႇမ ၶဝ်တီႉၺွပ်းဢဝ်ၵူၼ်းမိူင်းလၢႆလၢႆဝၢၼ်ႈ မိူၼ်ၼင်ႇ ဝၢၼ်ႈပဵင်းၼိမ် ဝၢၼ်ႈတိုဝ်ႉလႅင် လႄႈ ၵူၼ်းမိူင်းၸိူဝ်းယူႇၸွမ်းႁိမ်းႁွမ်းဝဵင်းၵျွၵ်ႉမႄးၸိူဝ်းၼၼ်ႉ ၵႂႃႇလၢႆလၢႆၵေႃႉလႄႈ တေႃႇထိုင်ယၢမ်းလဵဝ်ၼႆႉ ၵူၼ်းမိူင်းၸိူဝ်းၶဝ်တီႉၺွပ်းၵႂႃႇၼၼ်ႉ ၵႂႃႇမီးယူႇလႂ် ပဵၼ်ၸိူင်ႉႁိုဝ်ယူႇ ဢၼ်ဝႃႈၼၼ်ႉ ယင်းပႆႇၵပ်းသိုပ်ႇတိတ်းတေႃႇႁႃလႆႈၼႆယဝ်ႉ။ ၵူၼ်းၼုမ်ႇဝဵင်းၵျွၵ်ႉမႄးၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ဢၼ်သိုၵ်းတဢၢင်း TNLA ၶဝ် တေၸႃႉၺွပ်းၵူၼ်းမိူင်းၼၼ်ႉ ပဵၼ်ၼႂ်းဝၼ်းထီႉ 15 သႅပ်ႇထႅမ်ႇပႃႇ 2025 မႃးဢေႃႈ။ ၶဝ်တေၺွပ်းၵူၼ်းၸိူဝ်းယူႇၸွမ်းႁိမ်းႁွမ်းသၢပ်ႇဝဵင်းၼႆႉ။ ဝၢႆးၼၼ်ႉၵေႃႈ တေၺွပ်းပႃးၵူၼ်းၸိူဝ်းယူႇပႂ်ႉႁိူၼ်းယေး တီႈတၢင်းဝၢၼ်ႈတိူဝ်ႉလႅင် လႄႈ ဝၢၼ်ႈပဵင်းၼိမ် ၸိူဝ်းၼၼ်ႉၼႆဢေႃႈ။ ယွၼ်ႉသင်ၶဝ်တေၺွပ်းၵႂႃႇၼႆၼၼ်ႉ ပႆႇမီးၽႂ်ႁူႉၸွမ်းၶႃႈ လၢတ်ႈၼႄၼင်ႇၼႆ။ လႆႈႁူႉဝႃႈ ၵူၼ်းမိူင်းၸိူဝ်းထုၵ်ႇ TNLA တေၺွပ်းၵႂႃႇၸိူဝ်းၼၼ်ႉ မီးၸဵမ်ၵူၼ်းၼုမ်ႇယိင်းၸၢႆး လႄႈ ၵူၼ်းထဝ်ႈၸိူဝ်းၼႆႉ ယွၼ်ႉသိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ၸွမ်းၸိူဝ်းၼႂ်းၵႄႈဝၢၼ်ႈပၢင်တိုင် လႄႈ ဝၢၼ်ႈၶၢႆးတူၼ်ႈႁုင်းၸိူဝ်းၼႆႉသေ ၵူၼ်းမိူင်းဝၢၼ်ႈပဵင်းၼိမ် ဝၢၼ်ႈတိူဝ်ႉလႅင် လႄႈ ထႅင်ႈလၢႆလၢႆဝၢၼ်ႈ ၸွမ်းသၢပ်ႇဝဵင်းၵျွၵ်ႉမႄး ဢွၼ်ၵၼ်ငိူင်ႉပၢႆႈဝႆႉထႃႈ။ ၵူၼ်းမိူင်းၸိူဝ်းၺႃးသိုၵ်းတဢၢင်း TNLA တေၺွပ်းၵႂႃႇၼၼ်ႉသမ်ႉ ပဵၼ်ၵူၼ်းဢၼ်ဢမ်ႇပၢႆႈသေ ယူႇပႂ်ႉဝႆႉႁိူၼ်းၽႂ်မၼ်း ၼိုင်ႈႁိူၼ်းၼိုင်ႈၵေႃႉၼၼ်ႉၼႆယဝ်ႉ။ ယွၼ်ႉသိုၵ်းတဢၢင်း TNLA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်လႄႈ မိူဝ်ႈၼႂ်းဝၼ်းထီႉ 17 သႅပ်ႇထႅမ်ႇပႃႇ 2025 ၼၼ်ႉ ၵူၼ်းမိူင်းဝၢၼ်ႈၶၢႆးလူင် ၸိုဝ်ႈလုင်းထုၼ်းၸိင်ႇ ဢႃႇယု 50 ပီပၢႆ ၺႃးမၢၵ်ႇၵွင်ႈတိူဝ်ႉ မၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈသူင်ႇထိုင်ႁူင်းယႃသေတႃႉ ယွၼ်ႉမၢၵ်ႇၵွင်ႈၶဝ်ႈတီႈယမ်မၼ်းလႄႈ လႆႈလူႉတၢႆၵႂႃႇတီႈႁူင်းယႃဝဵင်းပၢင်ႇဢူးၼႆယဝ်ႉ။ တေႃႈၼင်ႇၼၼ် မိူဝ်ႈၼႂ်းဝၼ်းထီႉ 18 သႅပ်ႇထႅမ်ႇပႃႇ 2025 ၼႆႉၵေႃႈ ၸၢႆးၵျေႃႇတဵင်း ၵူၼ်းဝၢၼ်ႈၼွင်ပဵတ်း ဢၼ်ပၢႆႈၽေးသိုၵ်းသေ သမ်ႉၶိုၼ်းပွၵ်ႈၶိုၼ်းႁိူၼ်းယေးၼၼ်ႉ ယဵပ်ႇၺႃးမၢၵ်ႇမႅင်း တီႈၼႃႈႁိူၼ်းၸဝ်ႈၵဝ်ႇသေ ထိုင်တီႈၶႃမၼ်းၸၢႆး လႆႈပုတ်းၵႂႃႇၶႂႃၼိုင်ႈ ယၢမ်းလဵဝ်ထုၵ်ႇသူင်ႇယူႇ ယူတ်းယႃတူဝ်တီႈႁူင်းယႃဝႆႉၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ယွၼ်းသူးယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။